ၵပ်းထူဝ်ႇၽူႈ ပီႈၼၢင်းသႅင်ၸိၼ်း သႂ်ႇႁႅင်းလၢႆလၢႆၼႆႉၶႃႈၼေႃႈ။ မိူဝ်ႈၼႆႉ ပီႈၼၢင်းသႅင်ၸိၼ်း ၸႃႉမႃးလၢတ်ႈၼႆႉၶႃႈ။ ၸေႈၼမ်ႉမၢၵ်ႇၵႅင်းႁႂ်ႈ လႄႈၵေႃႈ ၼမ်ႉတၢၼ်ႇပိပ်ႉၸွမ်းၵၼ်ၼႆႉၶႃႈၼေႃႈ။ လႄႈၵေႃႈ မႃးၼူတ်ႈၵၼ်ၼႆႉၶႃႈ။ ၼူတ်ႈဢဝ်ၵၼ်ၼမ်ႉမၢၵ်ႇၵႅင်းၼႆႉၶႃႈၼေႃႈ။ ဢဝ်ယႂ်ႇမၢၵ်ႇၵႅင်းပႅတ်ႈၶႃႈၼႃႈ။ ဝၼ်းၼၼ်ႉ ပီႈၼၢင်းသႅင်ၸိၼ်း ႁဵတ်းၵႂႃႇသႂ်ႇၽဵင်းၵႂၢမ်းၼႆႉၶႃႈၼေႃႈ။ မိူဝ်ႈၼႆႉ ပီႈၼၢင်းသႅင်ၸိၼ်း မႃးလၢတ်ႈၼႄထႅင်ႈၵမ်းၶႃႈ။ ဢမ်ႇသႂ်ႇၽဵင်းၵႂၢမ်း ၸႃႉမႃးလၢတ်ႈဢဝ်ၼႆႉၶႃႈၼေႃႈ။ ၸႃႉလႆႈၶဝ်ႈၸႂ်ငၢႆႈၼႆႉၶႃႈ။ ၼႆႉၶႃႈ မိပ်ႇၼမ်ႉယဝ်ႉၵေႃႈ ဢဝ်ယႂ်ႇပႅတ်ႈၼႆႉၶႃႈၼေႃႈ။ ဢဝ်ယႂ်ႇမၢၵ်ႇၵႅင်းပႅတ်ႈၵေႃႈ မႃးဢဝ်ၽိတ်ႉသူမ်ႈၸိူင်ႉၼႆၼႆႉၶႃႈၼေႃႈ သႂ်ႇၶႃႈ။ ၶၢဝ်းလႅမ်ႈ ပေႃးၶဵမ်ႈၶူၼ်ႈၼႆႉၶႃႈၼႃႈ။ ပွၵ်ႈၼႆႉ ၸႃႉမႃးႁဵတ်းၶဵမ်ႈၶူၼ်ႈဢိတ်းၼႆႉၶႃႈ။ သႂ်ႇၽိတ်ႉသူမ်ႈ ယဝ်ႉၵေႃႈ သႂ်ႇၵိူဝ်ၶႃႈၼေႃႈ။ ယဝ်ႉၵေႃႈ သႂ်ႇၽွင်ဝၢၼ်ၶႃႈ။ သႂ်ႇၽွင်ၸူႇရူတ်ႉၶႃႈ။ သႂ်ႇမၢၵ်ႇၽိတ်ႉၶူဝ်ႈၼႆႉၶႃႈၼေႃႈ။ မၢၵ်ႇၽိတ်ႉၶူဝ်ႈၼမ်ႉမၼ်းၶႃႈ။ သႂ်ႇၽိတ်ႉၶူဝ်ႈ ယဝ်ႉၵေႃႈ သႂ်ႇၽၵ်းမီႇၽၵ်းၵီႈၶႃႈ။ ၵမ်းၼႆႉၵေႃႈ မႃးၵဝ်ၵၼ်ၶႃႈ။ ၵဝ်ႁႂ်ႈမၼ်းၶဝ်ႈၵၼ်ၼႆႉၶႃႈၼေႃႈ။ ၸိမ်းတူၺ်းၶႃႈ ဢီႈသင်မၼ်းၸၢင်ၵေႃႈ တိူမ်းလႆႈၶႃႈ ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ လႆႈၼမ်ႉၸိမ်ႈၶဵမ်ႈၶူၼ်ႈ ၶဵမ်ႈၶူၼ်ႈၸိူင်ႉၼႆယဝ်ႉၶႃႈ။ လဵဝ် ပီႈၼၢင်းသႅင်ၸိၼ်း ၸႃႉမႃးၶူဝ်ႈထူဝ်ႇၽူႈၵပ်းတူၺ်းၼႆႉၶႃႈၼေႃႈ။ ၼႆႉၶႃႈၼေႃႈ ထူဝ်ႇၽူႈ ပီႈၼၢင်းသႅင်ၸိၼ်းၶႃႈ။ ၵႃႇလႃႇပေႇ 100% ၼႆႉၶႃႈၼေႃႈ။ ပီႈၼၢင်းသႅင်ၸိၼ်း သိုဝ်ႉမဵတ်ႉမၼ်းမႃးပၼ်ႇႁဵတ်းဢဝ်ၶႃႈ။ ဢမ်ႇပသူမ်ပႅင်ႈဢီႈသင်သေမဵဝ်းၼႆႉၶႃႈၼေႃႈ။ ပေႃးမၢင်တီႈၼႆႉ ပိူၼ်ႈႁဵတ်း ပိူၼ်ႈၸႃႉပသူမ်ၼႆႉၶႃႈၼေႃႈ။ ၼမ်ႉမၼ်းလိူတ်ႇယဝ်ႉၶႃႈ ၵေႃႈမႃးၶူဝ်ႈၵၼ်ၼႆႉၶႃႈၼေႃႈ။ ၼႆႉၶႃႈ သႂ်ႇၶဝ်ႈမေႃႈၵႂႃႇၸိူင်ႉၼႆၼႆႉၶႃႈၼေႃႈ။ ပေႃးမၼ်းဢၢပ်ႈၸႃႉၽိုၼ်ႉလႆႈၵေႃႈ မၼ်းၸႃႉၽူးၶိုၼ်ႈမႃးၵေႃႉလဵဝ်မၼ်းၼႆႉၶႃႈၼေႃႈ။ လိူင်ႈမွင်းၼႆႉၵေႃႈလႆႈၼႆႉၶႃႈ။ တၵ်းဢွၵ်ႇယၢတ်ႇၼမ်ႉမၼ်းဝႆႉၶႃႈ။ ၶႃႈ မိူဝ်ႈၼႆႉ ၼမ်ႉၸိမ်ႈၶဵမ်ႈၶူၼ်ႈၼႃႇၼႆႉၶႃႈၼေႃႈ။ ၼႆႉၶႃႈ သႂ်ႇထူဝ်ႇၽူႈသႃႇၵၼ်လီၵႂႃႇၶႃႈ။ တတ်းထူဝ်ႇၽူႈၶူဝ်ႈသႂ်ႇၸွမ်းဢိတ်းၼႆႉၶႃႈၼေႃႈ။ သႂ်ႇၽၵ်းၶႃႈ။ သႂ်ႇၽၵ်းၵီႈၶႃႈၼေႃႈ။ သႂ်ႇၵထိမ်းၸဵဝ်းၶႃႈ။ ယဝ်ႉၵေႃႈ သႂ်ႇငႃးၶႃႈ။ ၵေႃႈ မၢၵ်ႇၽိတ်ႉၼႆႉၶႃႈၼေႃႈ။ ၼႆႉၶႃႈ သႂ်ႇၼမ်ႉသူမ်ႈမၢၵ်ႇၵႅင်းဢိတ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉ ဢမ်ႇသႂ်ႇၸဵင်ႇၺူႉၶႃႈ။ ပီႈၼၢင်းသႅင်ၸိၼ်းၵိၼ်ၵူၺ်း ပီႈၼၢင်းသႅင်ၸိၼ်း ဢမ်ႇမၵ်ႉၸဵင်ႇၺူႉၶႃႈ။ ၵမ်းၼႆႉၵေႃႈ ႁဝ်းမႃးႁဵတ်းၶဝ်ႈသွႆးၵူဝ်ႈၵၼ်ၶႃႈ။ ၵေႃႈသႂ်ႇၶႄႈမၢၵ်ႇၶိူဝ်သူမ်ႈၶႃႈ။ ယဝ်ႉၵေႃႈ သႂ်ႇငႃးၶႃႈၼေႃႈ။ သႂ်ႇၽၵ်းၵီႈၵပ်းၵႃႇလမ်ႇသွႆးၶႃႈ။ ယဝ်ႉၵေႃႈ မႃးၵဝ်ႁႂ်ႈၶဝ်ႈၵၼ်ၶႃႈ။ ဢၼ်ၼႆႉ ဢမ်ႇသႂ်ႇမၢၵ်ႇၽိတ်ႉၶႃႈၼေႃႈ။ ဢူဝ်ႈ ၵႃႇလမၢင်းသႅင်မၼ်းၵႃႈထွၼ်းသႂ်ႇထူဝ်းရသပ်း။ မၢင်ၵေႃႉၵေႃႈ ၸႃႉသႂ်ႇၽိတ်ႉသူမ်ႈပႃးၼႆႉၶႃႈ။ ဢၼ်ၼႆႉ ဢမ်ႇသႂ်ႇၽိတ်ႉသူမ်ႈၼႆႉၶႃႈၼေႃႈ။ လႅဝ်ႉတႄႇၵဵပ်းၽႂ်ၵဵပ်းမၼ်းၼႆႉၶႃႈၼေႃႈ။ ၵူဝ်ႈယဝ်ႉ မႃးသႂ်ႇဝၢၼ်ႇၵၼ်ၶႃႈ။ ၼႆႉၶႃႈၼေႃႈ ၶဝ်ႈသွႆးၵူဝ်ႈယဝ်ႉယဝ်ႉၶႃႈ။ ၵူဝ်ႈယဝ်ႉယဝ်ႉၶႃႈ။ ၼႃႈတႃပဵၼ်ၸိူင်ႉၼႆၶႃႈ။ ၵိၼ်ၵပ်းထူဝ်ႇၽူႈထွတ်ႈၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉသမ်ႉပဵၼ်ထူဝ်ႇၽူႈသႃႇၶႃႈၼေႃႈ။ သႃႇလေႃးထူဝ်ႇၽူႈၶူဝ်ႈၶႃႈ။ ၼႆႉၶႃႈ ၶဝ်ႈသွႆးလိူင်ၼႆႉၶႃႈၼေႃႈ။ ဢၼ်ၼႆႉထူဝ်ႇၽူႈၶူဝ်ႈလေႃးၼမ်ႉၸိမ်ႈဝၢၼ်ဝၢၼ်ၼႆႉၶႃႈ မိူဝ်ႈၼႆႉၶႃႈ။